မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼၢင်းယိင်းသၢဝ်လၢဝ်းသၢမ်ၵေႃႉ လွမ်ႁဵတ်းၼၢင်းမွၵ်ႇယႃ တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ ထုၵ်ႇၺႃးပိူၼ်ႈၸၵ်ႉၶူတ်ႉဢဝ်သၢႆၶေႃးၶမ်း မိူဝ်ႈၽွင်းတီႈၵႂႃႇသိုဝ်ႉၶူဝ်းၶွင်တီႈၼႂ်းၵၢတ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ၶႃႈ ၼႆႉၵေႃႈ ႁူပ်ႉထူပ်းႁၼ် ၼၢင်းယိင်းသၢဝ်လၢဝ်းသၢမ်ၵေႃႉ လၵ်ႉလွမ်ႁဵတ်းၵၢၼ်ၼၢင်းမွၵ်ႇယႃ ၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၶႃႈ ႁူင်းပလိၵ်ႈမႄႈဝၢင်းၶႃႈၼေႃႈ လႆႈႁူမ်ႈၵၼ်သေၵေႃႈ ၺွပ်းၼၢင်းသၢဝ် လီႇသႃႇ ဢႃႇယုလႆႈ 32 ပီၼေႃႈ ပဵၼ်ၵူၼ်းလၢဝ်းၼႆၶႃႈဢေႃႈ။ ၼႂ်းတၢင်းၽိတ်းတီႈဝႃႈပဵၼ်ၵူၼ်းၸတ်းၵၢၼ် ႁႃၶပ်းၶိုင်ပၼ် ႁႂ်ႈပဵၼ်မႃးလွင်ႈႁဵတ်းၼၢင်းမွၵ်ႇယႃၼႆၶႃႈၼႃႇ။ ၼႆႉၵေႃႈ ၺွပ်းလႆႈတီႈႁွင်ႈၶၢတ်ႈတီႈၼိုင်ႈ ဢၼ်မီးဝႆႉယူႇတီႈဝၢၼ်ႈၼွင်တဝ်ႇ ဢိူင်ႇမႄႈဝိၼ်း ၸႄႈဝဵင်းမႄႈဝၢင်း ၸႄႈတွၼ်ႈၵဵင်းမႂ်ႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မၼ်းလုၵ်ႉမႃးတႆႇငိူၼ်ႈမႃးတီႈ မိူဝ်ႈတႄႇတႄႇမၼ်းၼႆႉၶႃႈၼေႃႈ။ တၢင်းၾၢႆႇႁူင်းပလိၵ်ႈမႄႈဝၢင်းၵေႃႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ လႆႈမီးၼၢင်းယိင်းလၢဝ်းၼေႃႈ လၵ်ႉလွမ်ႁဵတ်းၵၢၼ်မႄႈမွၵ်ႇယႃ တီႈႁွင်ႈၶၢတ်ႈတီႈၼိုင်ႈ ဢၼ်မီးဝႆႉတီႈတၢင်းလင် သႅင်ႇၶၢႆဢႃႇႁႃႇရတၢင်းၵိၼ် သႅင်ႇၶၢႆဢႃႇႁႃႇရတၢင်းၵိၼ်ႁိမ်းတၢင်း တီႈဝၢၼ်ႈၼွင်တဝ်ႇ ဢိူင်ႇမႄႈဝိၼ်း ၸႄႈဝဵင်းမႄႈဝၢင်း ၸႄႈတွၼ်ႈၵဵင်းမႂ်ႇ ႁဵတ်းၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၵပ်းသိုပ်ႇၵပ်းသၢၼ် ႁႃလွင်ႈလၢႆးတၢင်း ႁႃသၢၵ်ႈသေႇလၵ်းထၢၼ်မၼ်းသေၵေႃႈ ႁႃတႆႇငိူၼ်ႈ ႁႃၶေႃႈမုၼ်းမႃး ၸိူင်ႉၼႆၼေႃႈ။ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 10 ၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းၼႂ်းပိုၼ်ႉတီႈၼေႃႈ ၵေႃႈလႆႈႁူပ်ႉထူပ်းႁၼ်ၼၢင်းယိင်းသၢဝ်လၢဝ်းၼႆႉ တင်းမူတ်းၼႆႉ တေမီးယူႇႁႃႈၵေႃႉၼႃႇ ဢၼ်ၶဝ်ယူႇဝႆႉယူႇတီႈႁွင်ႈလိုဝ်ႈၸိူဝ်းၼၼ်ႉ ႁဵတ်းၼႆၼေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁွင်ႉမႃးတွင်ႈမႃးထၢမ်ၼၼ်ႉၼႃႇၼေႃႈ ဝႃႈ ၽူႈလႂ်ၽႂ် ဢၼ်တီႈလႆႈႁဵတ်းၼၢင်းမွၵ်ႇယႃဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 12 ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၵေႃႈ လႆႈႁၼ် လႆႈႁူပ်ႉ သၢၵ်ႈသေႇမၼ်းဝႃႈ ႁၢင်ႈဝႃႈႁဵတ်းၼႆၵေႃႈ ထိုင်တီႈပေႃးလႆႈႁူႉတႅၵ်ႇလႅင်းၼၼ်ႉၶႃႈၼႃႇၼေႃႈ ဝႃႈ ၼၢင်းယိင်းဢၼ်လႆႈႁဵတ်းၼၢင်းမွၵ်ႇယႃၼၼ်ႉၼႆၶႃႈ ၵေႃႈတေပဵၼ်ၼၢင်းသၢဝ်ၵႅဝ်ႈ ဢႃႇယုလႆႈ 34 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ်ၼၢင်းသၢဝ်ၼမ်ႉၾူၼ် ဢႃႇယုလႆႈ 23 ပီၼႆၶႃႈဢေႃႈ။ ၼၢင်းသၢဝ်ၼမ်ႉၾူၼ်လႄႈ ၼၢင်းသၢဝ်ၵႅဝ်ႈၼႆႉ ၶဝ်ၵေႃႈယွမ်းႁပ်ႉဝႃႈ လႆႈႁူႉၸၵ်းၵၼ်တင်းၼၢင်းသၢဝ်လီႇသႃႇ လႄႈ ၶဝ်ၼႆႉၵေႃႈပဵၼ်ဢူၺ်းၵေႃႉဢူၺ်းသေႇၵၼ်။ ၶဝ်ၵေႃႈလႆႈဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ်ၼၼ်ႉယဝ်ႉဝႃႈၼေႃႈ ဝႃႈတေမႃးႁႃငိုၼ်းႁႃတွင်း ႁႃလၢႆးလႆႈတီႈဝဵင်းၵဵင်းမႂ်ႇ လူၺ်ႈၼႃႈၵၢၼ်တၢင်းငၢၼ်းႁဵတ်းၼၢင်းမွၵ်ႇယႃၸိူင်ႉၼႆသေလႄႈ ၶဝ်ၼႆႉၵေႃႈ ဢွၵ်ႇၶၢဝ်းတၢင်းႁႅဝ်လႄႈ မႃးထိုင်တီႈဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၼႆဢေႃႈ။ ၼၢင်းသၢဝ်လီႇသႃႇၼႆႉၶႃႈၼႃႇ ၵေႃႈတေပဵၼ်ၵူၼ်းတီႈၸတ်းၵၢၼ် ၸတ်းႁႃပိုၼ်ႉတီႈ လႄႈတင်းၵူၼ်းၵႃႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈတိတ်းတေႃႇၵပ်းသိုပ်ႇလႆႈဝႃႈ ၽူႈၸၢႆးၵေႃႉၼႆႉ မီးၸႂ်ၶႂ်ႈႁူပ်ႉထူပ်း ၶႂ်ႈ တေလႆႈဝႃႈၸိူင်ႉႁိုဝ် ႁူပ်ႉထူပ်းၼၢင်းယိင်းသၢဝ်ၵေႃႉလႂ်သင်သင်ၸိူင်ႉႁိုဝ်ၼႆၼေႃႈ သူၼ်ၸႂ်ၼႃႇၼေႃႈ။ ပေႃးဝႃႈမႃးၵေႃႈ သူၼ်ၸႂ်ၼႆၵေႃႈ တေၵပ်းသိုပ်ႇႁႅဝ်ၵေႃႈ သူင်ႇပၼ်တီႈၼၢင်းသၢဝ်ၼမ်ႉၾူၼ် လႄႈ ၼၢင်းသၢဝ်ၵႅဝ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၼၢင်းသၢဝ်ၼမ်ႉၾူၼ် လႄႈ ၼၢင်းသၢဝ်ၵႅဝ်ႈ ၶဝ်ၵေႃႈလၢတ်ႈဝႃႈ ၽူႈၸၢႆးတီႈဢၼ်တိတ်းတေႃႇၵပ်းသိုပ်ႇမႃးၼၼ်ႉ ၶဝ်ၼႆႉၵေႃႈ တေလိူၵ်ႈထႅင်ႈၵမ်းၼိုင်ႈၼႆၶႃႈဝႃႈၼႃႇ။ ၶဝ်တေလိူၵ်ႈဢဝ်ဝႃႈ ၸိူၵ်ႈၽူႈၸၢႆးၵေႃႉလႂ်သေၵေႃႈ တေၽွမ်ႉတူဝ်ႈတၼ်း ပိူဝ်ႈတႃႇတေၼွၼ်းၸွမ်းၽူႈၸၢႆးၵေႃႉလႂ်လႄႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ သဵပ်ႇၶၢဝ်ႇၶျဵင်းမႆႇၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၼႆႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႃႇ။ တေႃႇထိုင်မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ႁွႆႈသၢႆၶေႃးၼႆႉ ယင်းတိုၵ်ႉမီးယူႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈမီးၼၢင်းယိင်းသၢဝ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈၼေႃႈ ၼႆႉၵေႃႈၺႃးပိူၼ်ႈႁုၵ်ႉဢဝ်သၢႆၶေႃးၶမ်း တီႈၼႃႈသႅင်ႇၶၢႆၼိူဝ်ႉမူ ႁဵတ်းၼႆၼႆႉ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶမ်ႈၼေႃႈ 4 မူင်းပၢႆ 20 မိၼိတ်ႉၼၼ်ႉ ႁူင်းပလိၵ်ႈပၢင်ၶုၼ်ထဵၼ်း လႆႈႁူမ်ႈၵၼ်သေၵေႃႈ ၺွပ်းၼၢႆးတႃႇပၼ်ႇ ဢႃႇယုလႆႈ 33 ပီ ပဵၼ်ၵူၼ်းလၢဝ်းၶႃႈ။ ယိုတ်းလႆႈပႃးငိုၼ်း 49,000 ၼႆၶႃႈ။ ၺွပ်းလႆႈတီႈႁိူၼ်းဢၼ်မီးဝႆႉယူႇတီႈၼႂ်းသွႆးသုၵ်ႉသဝၢတ်ႇ ၶႂၢင်ၸွမ်ထွင်း ၶဵတ်ႇၸွမ်ထွင်း မိူင်းၵွၵ်ႇ ၵုင်းထဵပ်ႈ ၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ တႆႇငိူၼ်ႈမႃးတီႈမိူဝ်ႈဝၼ်းထီႉ 9 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းပၢႆ 29 မိၼိတ်ႉၼၼ်ႉၶႃႈ မီးၼၢင်းယိင်းသၢဝ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ လႆႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉၶူဝ်းၶွင် တီႈၼႂ်းၵၢတ်ႇဢေႇၵၶျႆးၼႆဝႃႈ။ မိူဝ်ႈၽွင်းတီႈမၼ်းၼၢင်းပႆၵႂႃႇပႆမႃးၼေႃႈ ၵူၼ်းလႄႇၵၢတ်ႇၼႆႉၼႃႇ မိူဝ်ႈမႃးထိုင်တီႈၼႃႈသႅင်ႇၶၢႆမူၼၼ်ႉၶႃႈၼႃႇ ၽူႈၸၢႆးၵေႃႉၼႆႉၼႆႉၵေႃႈ လွမ်တူၺ်းဝႃႈ ၼၢင်းၵေႃႉၼႆႉၼႆႉ ႁွႆႈဝႆႉသၢႆၶေႃးၼႆႉၼႆၵေႃႈ တေလႆႈဝႃႈ ၸၵ်းၶုတ်းၸၼ်ဢဝ် သၢႆၶေႃးယူႇတၢင်းလင်ႁႅဝ်ၵေႃႈ ၸၵ်းၶုတ်းၸၼ်ဢဝ် ႁဵတ်းၸိူင်ႉၼႆၼႆႉၼႃႇ။ ၵူၺ်းၵႃႈဝႃႈ သၢႆၶေႃးၶမ်းၼႆႉ ဢမ်ႇၵိုင်ႉၵၢင်ႉၶၢတ်ႇၵမ်းလဵဝ်ၼေႃႈ။ ၵမ်းၼႆႉ ၼၢင်းၵေႃႉၼၼ်ႉၵေႃႈ ဝၢႆႇၵႂႃႇတၢင်းလင်ၵေႃႈ ဝၢႆႇၵႂႃႇတၢင်းလင်ႁေၵေႃႈ လႆႈႁၼ်ၼႃႈၶွင်ၵူၼ်းလၵ်ႉၼၼ်ႉၼႃႇၶႃႈ။ ႁဵတ်းမၼ်းၼၢင်းၼႆႉၵေႃႈ ၶတ်းၸႂ်ဢဝ်မိုဝ်းၼႆႉမႃးယိပ်းတီႈသၢႆၶေႃး ႁဵတ်းၼႆၶႃႈၼႃႇ။ ႁဵတ်းလႄႈ မၼ်းၼၢင်းၵေႃႈႁၼ်ဢၼ်ၽူႈၸၢႆးၼၼ်ႉၶႃႈၼႃႇ ယိပ်းဝႆႉတင်းမိတ်ႈႁေ ႁဵတ်းၼႆဝႃႈၼႆၼႃႇ။ ၵမ်းၼႆႉၼႆႉ ဢၼ်ပဵၼ်ၽူႈၸၢႆးၼၼ်ႉၵေႃႈ ဢဝ်မိုဝ်းၼႆႉ ဢီးမၼ်းၼၢင်းလူမ်ႉၶႃႈ။ ဢီးမၼ်းၼၢင်းလူမ်ႉႁေၵေႃႈ ၶိုၼ်းၶုၼ်ၶုၵ်းဢဝ် ၸၵ်းၶုတ်းဢဝ် သၢႆၶေႃးမၼ်းႁေ လိုၼ်းသုတ်းၵေႃႈလႆႈၵႂႃႇ။ ၵမ်းၼၼ်ႉၵေႃႈ လႅၼ်ႈပၢႆႈၵႂႃႇ ႁဵတ်းၼႆၶႃႈၼေႃႈ။ ဝၢႆးလင်သေပဵၼ်ႁဵတ်းၼၼ်ၼေႃႈ မၼ်းၼၢင်းၼႆႉၵေႃႈ ပွၵ်ႈၶိုၼ်းတီႈလိုဝ်ႈတီႈသဝ်းႁေၵေႃႈ ၶႆႈၼႄယၢတ်ႈပီႈၼွင်ႉ ၵမ်းၼႆႉ ၽိူဝ်ႇဝႃႈၶႆႈၼႄယၢတ်ႈပီႈၼွင်ႉဝႃႈသင်ဝႃႈ ႁဵတ်းၼႆႁေၵေႃႈ ထိုင်မႃးဝၼ်းထီႉ 14 ၼႆႉၼေႃႈ ၶဝ်ၼႆႉၵေႃႈ လႆႈဢွၼ်ၵၼ်ၵႂႃႇ ယွၼ်းတၢင်းၸွႆႈထႅမ် ၵႂႃႇတိူင်ႇလၢတ်ႈတီႈ ႁူင်းပလိၵ်ႈ ပၢင်ၶုၼ်ထဵၼ်းၼႃႇ။ ၵမ်းၼႆႉ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းတူၺ်းတီႈၼႂ်းၵွင်ႈထၢႆႇ CCTV ဝႃႈသင်ဝႃႈ ႁဵတ်းၼႆၶႃႈ။ ၼႂ်းဝၼ်းၼၼ်ႉၵူၺ်းၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် ၽူႈၸၢႆးၵေႃႉၼႆႉၶႃႈ။ ယဝ်ႉၵေႃႈလႆႈႁူႉၼႃႇၼေႃႈ ၸိုဝ်ႈမၼ်းၸၢႆးၼႆႉ ႁွင်ႉဝႃႈ ၼၢႆးတႃႇပၢၼ်ႇ ဢႃႇယု 33 ပီ ပဵၼ်ၵူၼ်းလၢဝ်းၼႆၶႃႈဢေႃႈ။ လႆႈတွင်ႈလႆႈထၢမ်ႁေ မၼ်းၸၢႆးၵေႃႈယွမ်းႁပ်ႉဝႃႈ ဢေႃႈ ၸႂ်ႈတႄႉဢေႃႈ ဝၼ်းၼၼ်ႉၼႃႇ လႆႈၵႂႃႇၸၵ်းၶုတ်းဢဝ်သၢႆၶေႃးၶမ်း တီႈၼၢင်းယိင်းသၢဝ်ၵေႃႉၼႆႉဢေႃႈ။ ၽိူဝ်ႇဝႃႈလႆႈၶမ်းမႃးယဝ်ႉၵေႃႈ လႆႈဢဝ်ၵႂႃႇၶၢႆ လႆႈငိုၼ်းမႃးယူႇ 56,000 ၼႆၶႃႈ။ ဢဝ်ၸႂ်ႉၸၢႆႇၵႂႃႇၵမ်ႈၽွင်ႈ မိူဝ်ႈလဵဝ်တႄႉၵေႃႈ ငိုၼ်းလႆႈလိူဝ်ယူႇ 49,000 ႁဵတ်းၼႆဢေႃႈ။ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုတ်းဢဝ်ငိုၼ်းႁေ ယဝ်ႉၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေၶပ်းၶိုင်ပၼ်တၢမ်ႇၵႂႃႇ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈၼေႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈၶႂ်ႈယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉထွမ်ႇႁပ်ႉႁူႉ ယဝ်ႉၵေႃႈ ၾၢင်ႉသတိၵၼ်ၼႃႇ။ မိူဝ်ႈလဵဝ်ၼႆႉ ၶမ်းၵႃႈၼႃႇ ပီႈၼွင်ႉ ၶမ်းၵႃႈၼႃႇ ၼႆၶႃႈၼေႃႈ။ သတိၶႃႈၼႃႇ ၵူၼ်းတီႈလႆႈၸႂ်ႁွႆႈသၢႆၶေႃးမုင်းၶူၺ်းၼႆၶႃႈၼေႃႈ။ ပေႃးဝႃႈ တေလႆႈဝႃႈၸိူင်ႉႁိုဝ် ဢၼ်ၶိူင်ႈႁွႆႈၶိူင်ႈတိုဝ်းၼႆႉ ၼၢင်းယိင်းမၢင်ၵေႃႉ ပိူၼ်ႈၵေႃႈၵျိူၵ်ႈၼႃႇၶႃႈၼေႃႈ။ သင်ၸိူင်ႉၼင်ႇဝႃႈ ၵျိူၵ်ႈႁွႆႈၼႃႇၼႆၵေႃႈ ၶႂ်ႈယွၼ်းၼႄႉၼမ်းဝႃႈ ႁွႆႈဢၼ်တီႈမၼ်းၸႂ်ႈသီလိူင်ၼႆႉ တေတိူဝ်းလွတ်ႈၽေးၶႃႈယဝ်ႉၼႆၶႃႈၼႃႇ။ ၶႃႈ ၵေႃႈၾၢင်ႉၵၼ်ၼမ်ၼမ်ၼေႃႈ။ မိူဝ်ႈလဵဝ်ၼႆႉ ၶမ်းၶိုၼ်ႈၼေႃႈ ၵူၼ်းလၵ်ႉၵူၼ်းႁၢင်ႈၵေႃႈ မၼ်းၵေႃႈ ႁဝ်းၵေႃႈဢမ်ႇႁူႉၼၼ်ႉၼႃႇၼေႃႈ ဝႃႈမၼ်းမီးဝႆႉယူႇတီႈလႂ်တၢင်းလႂ် ၾၢင်ႉဝႆႉၼႆ လိူဝ်သေပိူၼ်ႈၶႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။